လုၵ်ႈလၢင်းၵေႃႉဢၼ်ၶီႈၶၢၼ်ႉ ၵူႈဝၼ်းၵူႈဝၼ်းၼၼ်ႉ ၵုမ်ႇယွၼ်းငိုၼ်းပေႃႈငိုၼ်းမႄႈသေ လႄႇႁႃၸၢႆႇၵိၼ်ၵႂႃႇ ဝၼ်းလႂ်ဝၼ်းၼၼ်ႉ။ ၵူၺ်းၼႃႇ တွင်းဝႆႉလႄႈ ၽွင်းမိူဝ်ႈဢၼ်ပေႃႈမႄႈႁဝ်းတိုၵ်ႉမီးၼႂ်းမိူင်းၵူၼ်းယူႇတႄႉ ႁဝ်းတေဢမ်ႇႁိူၵ်ႈ ႁဝ်းတေဢမ်ႇလႆႈယၢပ်ႇၽိုတ်ႇ ယွၼ်ႉပိူဝ်ႈဝႃႈ ႁဝ်းတိုၵ်ႉမီးတီႈပိုင်ႈဢိင် မီးပေႃႈမီးမႄႈႁဝ်းယူႇ။ ၵူၺ်းၼႃႇ သင်ဝႃႈဝၼ်းၼိုင်ႈမႃး ပေႃႈမႄႈႁဝ်းဢမ်ႇမီးၼႂ်းမိူင်းၵူၼ်းယဝ်ႉ ပေႃးဝႃႈၼႆၸိုင် ႁဝ်းတေယဵၼ်းပဵၼ်ၵူၼ်းတုၵ်ႉၶ ႁဝ်းတေယဵၼ်းပဵၼ်ၵူၼ်းၵေႃႉဢၼ်ဢမ်ႇမေႃႁဵတ်းၵၢၼ်ႁဵတ်းငၢၼ်း ႁဝ်းတေယဵၼ်းပဵၼ်ၵူၼ်းၵေႃႉဢၼ်ဢမ်ႇလႆႈလွင်ႈလႄႈ ၽႂ်ၵေႃႈတေဢမ်ႇၸၢင်ႈမႃးၸွႆႈထႅမ်ႁဝ်းထႅင်ႈ။ ယွၼ်ႉပိူဝ်ႈၼၼ်လႄႈ ထုၵ်ႇလီၶတ်းၸႂ်ပူၵ်းပွင်တူဝ်ၸဝ်ႈၵဝ်ႇ ႁႂ်ႈမေႃႁဵတ်းၵၢၼ် ႁႂ်ႈမေႃပိုင်ႈဢိင်တူဝ်ၸဝ်ႈၵဝ်ႇ။ သင်ဝႃႈႁဝ်းမေႃပိုင်ႈဢိင်တူဝ်ၸဝ်ႈၵဝ်ႇ ပေႃးဝႃႈၼႆၸိုင် ဝၼ်းၼိုင်ႈမႃး သမ်ႉဝႃႈဢမ်ႇမီးၽႂ်ၼႆသေတႃႉၵေႃႈ ႁဝ်းတေၸၢင်ႈမေႃဢဝ်တူဝ်လွတ်ႈၵႂႃႇလႆႈ ၼႂ်းမိူင်းၵူၼ်းလူင်ၼႆႉဢေႃႈ။ ယဝ်ႉၵေႃႈ ဢမ်ႇၸႂ်ႈယူႇတီႈလုၵ်ႈလၢင်းၽၢႆႇလဵဝ်ၵူၺ်း။ သင်ဝႃႈၵေႃႉပဵၼ်မႄႈသမ်ႉၸွမ်းၸႂ်လုၵ်ႈသေ လုၵ်ႈလူဝ်ႇသင် လုၵ်ႈၶႂ်ႈလႆႈသင်ၼႆၸိူဝ်းၼႆႉ ၵုမ်ႇမုင်ႉဢဝ်ငိုၼ်းသေပၼ်ၶဝ်ၵႂႃႇငၢႆႈငၢႆႈ လူၺ်ႈတီႈၶဝ်ဢမ်ႇလႆႈႁဵတ်းသင် ပေႃးဝႃႈၼႆၸိုင် လုၵ်ႈလၢင်းတူဝ်ၸဝ်ႈၵဝ်ႇၼၼ်ႉယဝ်ႉ ဢၼ်တေဢမ်ႇမေႃပေႉတူဝ်သေပွၵ်ႈ။ သင်ဝႃႈဝၼ်းၼိုင်ႈမႃး ႁဝ်းၵေႃႉပဵၼ်ပေႃႈမႄႈ ဢမ်ႇႁဵတ်းၵၢၼ်လႆႈ ႁဝ်းမီးတၢင်းၶႆႈတၢင်းပဵၼ် ႁဝ်းပဵၼ်သေၸိူဝ်ႉသေလွင်ႈမႃးလူး လုၵ်ႈလၢင်းႁဝ်းၼၼ်ႉ တေဢမ်ႇမေႃႁဵတ်းၵၢၼ်။ လိူဝ်သေၼၼ်ႉဢမ်ႇၵႃး ႁဝ်းတေပိုင်ႈဢိင်ၶဝ်ၵေႃႈဢမ်ႇၸၢင်ႈ ယွၼ်ႉပိူဝ်ႈဝႃႈ ၶဝ်ပိုင်ႈဢိင်ႁဝ်းမႃးၸဵမ်မိူဝ်ႈၵေႃႉလဵၵ်ႉ။ ႁဝ်းၵုမ်ႇဢဝ်လွင်ႈၸူးငၢႆႈ လွင်ႈဢီးလူၶဝ်သေ ၸွႆႈထႅမ်ၶဝ်မႃးတိၵ်းတိၵ်းလႄႈ ႁဵတ်းႁႂ်ႈၶဝ်ပဵၼ်ၵူၼ်းဢမ်ႇမေႃပေႉတူဝ်ၼၼ်ႉယဝ်ႉ။